မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 9 လိူၼ်ထူၼ်ႈ 3 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ၼၢင်းယိင်းသွင်ၵေႃႉ ထုၵ်ႇၺႃးၸဝ်ႈၼႃႈတီႈၶဝ် တီႉယွပ်းတီႈလၢၼ်ႇလႅၼ်လိၼ် လႆႈတူတ်ႈတၢမ်ႇတၢင်းၽိတ်း ဢဝ်ငိုၼ်းၵိုၵ်းတူဝ်မႃးၼမ် ၼႆၼၼ်ႉၶႃႈဢေႃႈ။ မိူဝ်ႈဝၼ်းထီႉ 2 လိူၼ်ထူၼ်ႈ 3 ပီ 2025 ပူၼ်ႉမႃးၼၼ်ႉၶႃႈ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း တီႈလၢၼ်ႇလႅၼ်လိၼ် ၶူဝ်မိတ်ႈၵိုဝ်း မၢႆ 1 မိူင်းထႆး မိူင်းလၢဝ်း တီႈၸႄႈဝဵင်းမိူင်းၼွင်ၶၢႆၼၼ်ႉၼႆၶႃႈ ၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈႁူမ်ႈၵၼ်သေလႄႈ လႆႈတီႉယွပ်းတူဝ် ၼၢင်းသၢဝ် သုၽႃႇၼုတ်ႉ ဢႃႇယု 27 ပီ လႄႈ ၼၢင်းသၢဝ် သသိၽႃႇ ဢႃႇယုလႆႈ 39 ပီၼႆၶႃႈ။ ဝၢႆးလင်သေၶႃ သွင်ၵေႃႉၼႆႉၵေႃႈ လႆႈဢဝ်တင်းငိုၼ်း သႂ်ႇဝႆႉၼႂ်းထူင်ၶူဝ်းၶႃသေၵေႃႈ ဢဝ်ၶဝ်ႈတီႈၼႂ်းမိူင်းၸိုင်ႈထႆးၼႆၶႃႈ။ တၢင်းၾၢႆႇၸဝ်ႈၼႃႈတီႈၶဝ်ၵေႃႈဝႃႈ လွင်ႈတေႃႉငိုၼ်းတင်းၼမ်တင်းလၢႆ ၶၢမ်ႈလႅၼ်လိၼ်ၼႆႉ မၼ်းၽိတ်းပၵ်းပိူင်မၢႆမီႈ ဝႃႈၸိူင်ႉၼႆၶႃႈ။ မိူဝ်ႈတႄႇမၼ်းၼႆႉတႄႉၵေႃႈၼႆၶႃႈဝႃႈၼႃႇ မိူဝ်ႈၽွင်းတီႈၸဝ်ႈၼႃႈတီႈၶဝ်ၼႆႉၵေႃႈ ႁဵတ်းၼႃႈတီႈပုၼ်ႈၽွၼ်း ၸွမ်းၼင်ႇၵူႈဝၼ်းဝၼ်းၶႃႈၼေႃႈ ၼိူဝ်ၶူဝ်မိတ်ႈၵိုဝ်းၼၼ်ႉ ႁဵတ်းၸိူင်ႉၼႆၶႃႈၼႃႇ တီႈလႅၼ်လိၼ်တီႈၶၢမ်ႈမိူင်းၼၼ်ႉၶႃႈၼႃႇၼေႃႈ။ မိူဝ်ႈၽွင်းၼင်ႇၼၼ်ၼႆၶႃႈၵေႃႈ မီးၼၢင်းသၢဝ် သုၽႃႇၼုတ်ႉ လႄႈ ၼၢင်းသၢဝ် သသိၽႃႇၼႆၶႃႈဢေႃႈ ၶဝ်ၼႆႉၵေႃႈ လႆႈၶီႇၵႃးသေၵေႃႈ မႃးလုၵ်ႉတီႈဝဵင်းၸၼ်သေ တေမႃးတီႈၼွင်ၶၢႆ မိူင်းထႆးၼၼ်ႉၶႃႈၼႃႇၼေႃႈ။ မိူဝ်ႈၽွင်းတီႈၶဝ်ၶၢမ်ႈလႅၼ်လိၼ်ၼၼ်ႉ ၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈႁူပ်ႉထူပ်းႁၼ်ဝႃႈ မၼ်းၶႂ်ႈလၢၵ်ႇလၢႆးဝႆႉၶႃႈၼေႃႈ ထူင်ၶူဝ်းၶႃႈၵေႃႈ သမ်ႉၶႂ်ႈယႂ်ႇဝႆႉၼႆႁေလႄႈ ၸဝ်ႈၼႃႈတီႈၶဝ်ၼႆႉၵေႃႈ ဢဝ်ၶဝ်ႈၶိူင်ႈ ပေႃႉထၢတ်ႈမၢၼ်ႇ ဢႅတ်ႉသရေးၶႃႈၼေႃႈ ပိူဝ်ႈတႃႇတေထတ်းတူၺ်းဝႃႈ မီးသင်ၽွင်ႈတၢင်းၼႂ်းမၼ်း ႁဵတ်းၸိူင်ႉၼႆၶႃႈ။ ပေႃးဝႃႈၸဝ်ႈၼႃႈတီႈၶဝ်ထတ်းတူၺ်းယဝ်ႉၼႆၵေႃႈ လႆႈႁူပ်ႉထူပ်းႁၼ် ငိုၼ်းတင်းၼမ်တင်းလၢႆၼႆၶႃႈၼေႃႈ။ ၸဝ်ႈၼႃႈတီႈၶဝ်ၵူတ်ႇထတ်းႁူဝ်ယွႆႈႁူဝ်ယႅမ်ႉမၼ်းႁေၵေႃႈ ႁူပ်ႉထူပ်းႁၼ်ဝႃႈ ထူင်ၶွင်ၼၢင်းသၢဝ် သုၽႃႇၼုတ်ႉၼၼ်ႉ ႁူပ်ႉထူပ်းႁၼ်ငိုၼ်း ဝႂ်ႁဵင်ၼႆၶႃႈၼႃႇ တင်းသဵင်ႈတင်းမူတ်း 2,100 ဝႂ်ၼႆၶႃႈဢေႃႈ။ ဢၼ်ပဵၼ်ထူင်ၶွင်ၼၢင်းသၢဝ် သသိၽႃႇၼၼ်ႉသမ်ႉ ႁူပ်ႉထူပ်းႁၼ် ငိုၼ်းမၢင်ႁဵင် တင်းသဵင်ႈတင်းမူတ်းၼႆႉ 1,500 မၢႆၼႆၶႃႈ။ ၸဝ်ႈၼႃႈတီႈၶဝ်ၼႆႉၵေႃႈ ၸင်ႇတီႉယွပ်းတူဝ်ၶႃသွင်ၵေႃႉဝႆႉၼႆၶႃႈဢေႃႈ။ ၵမ်းၼႆႉ ၸဝ်ႈၼႃႈတီႈၶဝ်လႆႈတွင်ႈလႆႈထၢမ်ႁေၵေႃႈ ၶႃသွင်ၵေႃႉလၢတ်ႈဝႃႈ မီးၸၢဝ်းမူင်ႉၵေႃႉၼိုင်ႈၼၼ်ႉၶႃႈၼႃႇၼေႃႈ ၸၢင်ႈႁႂ်ႈၶဝ်ၵႂႃႇဢဝ်ထူင် တီႈမိူင်းၶဝ်ၼၼ်ႉႁေၵေႃႈ ႁႂ်ႈဢဝ်ၵႂႃႇသူင်ႇတီႈမိူင်းထႆးတွၼ်ႈၼိူဝ်ဝႃႈ ၸႂ်ႈတွၼ်ႈလႂ်တႄႉၵေႃႈ တေလၢတ်ႈထႅင်ႈၵမ်းၼိုင်ႈ ႁဵတ်းၸိူင်ႉၼႆၶႃႈဢေႃႈ။ ဢၼ်ၶႃႁဵတ်းၼႆႉၵေႃႈ ႁဵတ်းပဵၼ်ပွၵ်ႈဢွၼ်တၢင်းသုတ်းၵူၺ်းၼႆၶႃႈ။ ပေႃးယဝ်ႉၵေႃႈ ဢမ်ႇဝူၼ်ႉၼၼ်ႉၼႃႇၼေႃႈ ဝႃႈဢဝ်ငိုၼ်းၶၢမ်ႈလႅၼ်လိၼ်ၼမ်ၼႆႉ မၼ်းၽိတ်းပၵ်းပိူင်မၢႆမီႈၼႆဢေႃႈ။ ၶႃသွင်ၵေႃႉၵေႃႈ ယိၼ်းလီႁႂ်ႈၸဝ်ႈၼႃႈတီႈၶဝ် ၶပ်ႉၶိုင်ႁဵတ်းၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼၼ်ႉ ဝႃႈၼႆၶႃႈ။ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ တေလႆႈဝႃႈၸိူင်ႉႁိုဝ် ၶဝ်ၼႆႉၵေႃႈ ယိၼ်းယွမ်းၶႃႈၼေႃႈ ႁႂ်ႈၶူဝ်းၶွင်ငိုၼ်းၶမ်း ဢဝ်ငိုၼ်းၶမ်းၶဝ်ၼႆႉၶႃႈၼႃႇ ယုၵ်ႉပဵၼ်ၶွင်ၽႅၼ်ႇလိၼ်ၵႂႃႇၼႆၶႃႈ။ ပေႃးယဝ်ႉၵေႃႈ မၢႆငိုၼ်းၶႃႈၶႃႈၼေႃႈ ၶႃႈၼႆႉၵေႃႈ မၢႆငိုၼ်း ၺႃးမၢႆငိုၼ်းၵႂႃႇၼႆႉ ၵေႃႉထီႉၼိုင်ႈၼႆႉၶႃႈၼႃႇ ၺႃးမၢႆ 150,000 ၶႃႈ။ ထႅင်ႈၵေႃႉၼိုင်ႈသမ်ႉ ၺႃးမၢႆငိုၼ်းၵႂႃႇ 420,000 ဝၢတ်ႇ ဝႃႈၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶႃႈ ၶေႃႈမုၼ်းဢၼ်ၼႆႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇ ch3plus.com ဢွၵ်ႇဝႆႉဝႃႈၼင်ႇၼႆၶႃႈ။ ပီႈၼွင်ႉၶႃႈ ၶၢဝ်ႇႁူဝ်ၼႆႉၼႆႉ ၶႃႈႁၼ်ထိုင်ဝႃႈ မၼ်းပဵၼ်လွင်ႈယႂ်ႇၶႃႈၼႃႇ။ ၶႂ်ႈယွၼ်းႁႂ်ႈပီႈၼွင်ႉၶႃႈ ၸွႆႈသျႄးၵႂႃႇၼမ်ၼမ် ၸွင်ႇလႆႈၶႃႈ။ ၵွပ်ႈပိူဝ်ႈႁၢင်ႈၼႆ မၼ်းတေမီးထႅင်ႈၵူၼ်းတင်းၼမ် တေဢမ်ႇႁူႉၶႃႈၼေႃႈ။ မၢင်ၵေႃႉၼႆႉ ဝူၼ်ႉဝႃႈ ဢဝ်ငိုၼ်းၶၢမ်ႈၼႆႉ မၼ်းပဵၼ်ႁၢင်ႈယူႇၼၼ်ႉၶႃႈၼႃႇ။ ၵူၺ်းၵႃႈဝႃႈ ပေႃးဝႃႈဢဝ်ငိုၼ်းၶၢမ်ႈၼမ်ၼႆၵေႃႈ မၼ်းၵေႃႈယၢပ်ႇမိူၼ်ၵၼ်။ ငိုၼ်းတီႈဢၼ်ၶႃႈဢဝ်ၶၢမ်ႈၼႆႉတႄႉၵေႃႈ ဢၼ်တႅမ်ႈဝႆႉတႄႉၵေႃႈ 1.5 လၢၼ်ႉၼႆၶႃႈဝႃႈၼေႃႈ၊ ၵေႃႈ 1,500,000 ၼၼ်ႉၶႃႈၼႃႇ။ သေလႄႈ ငိုၼ်းၼၼ်ႉၼႆၵေႃႈ ထုၵ်ႇယုၵ်ႉပဵၼ်ၶွင်ၽႅၼ်ႇလိၼ်ၵႂႃႇၼႆၶႃႈဝႃႈၼႃႇ။ ငိုၼ်းဢၼ်ၸဝ်ႈၼႃႈတီႈၶဝ် ၵူတ်ႇထတ်းထူပ်းႁၼ်လႆႈၼၼ်ႉ လိူဝ်သေၼၼ်ႉၵေႃႈ ၶႃႈၵေႃႈၺႃးမၢႆငိုၼ်း ၸိူင်ႉၼင်ႇလၢတ်ႈၵႂႃႇမိူဝ်ႈၵႆႈၶႃႈၼေႃႈ၊ ၵေႃႉၼိုင်ႈ 150,000 ၵေႃႉၼိုင်ႈသမ်ႉ 420,000 ၼႆၶႃႈဢေႃႈ။ လၢႆလၢႆၵေႃႉ ပၼ်တၢင်းႁၼ်ထိုင်မႃးဝႃႈ ဢလူဝ်ႇ ငိုၼ်းၺႃးမၢႆၼႆႉ တွၼ်ႈတႃႇမၢင်ၵေႃႉ ဢမ်ႇၼမ်သေတႃႉ တွၼ်ႈတႃႇမၢင်ၵေႃႉတႄႉၵေႃႈ မၼ်းၵေႃႈဢမ်ႇၸႂ်ႈဝႃႈဢေႇၼၼ်ႉၶႃႈၼႃႇၼေႃႈ၊ ႁူဝ်သႅၼ်မၼ်း ဝႃႈၼႆၶႃႈဢေႃႈ။ ၼင်ႇႁိုဝ် ပီႈပီႈၼွင်ႉၼွင်ႉႁဝ်းၶႃႈၼေႃႈ ပေႃးတေလႆႈႁူႉလႆႈႁၼ်ၵၼ် ပေႃးတေလႆႈၾၢင်ႉၵၼ် ၸိူင်ႉၼႆ သျႄးၵႂႃႇၶႃႈ ပီႈၼွင်ႉႁဝ်း သျႄးၵႂႃႇၼမ်ၼမ်ၶႃႈၼေႃႈ။ ၶႃႈၵေႃႈဢမ်ႇႁူႉၵူၺ်းၼႃႇ ၶႃႈၵေႃႈတိုၵ်ႉမႃးႁူႉၼႂ်းၶၢဝ်ႇဢၼ်ၼႆႉၵူၺ်း။ မိူဝ်ႈဝႃးၼႆႉၵေႃႈ လႆႈႁၼ်မႅၼ်ႈၶၢဝ်ႇဢၼ်ၼႆႉၼႆၵေႃႈ တူၵ်းၸႂ်ၶႃႈၼေႃႈ။ ဢူဝ်း ဢဝ်ငိုၼ်းၶၢမ်ႈၵေႃႈ မၼ်းၵေႃႈၽိတ်းယူႇၼေႃႈ ၼၼ်ႉၶႃႈၼႃႇၼေႃႈ။ ပေႃးဝႃႈငိုၼ်းၼမ်ၶႃႈၵေႃႈၼေႃႈ ဢၼ်ၶဝ်ဢဝ်ၶၢမ်ႈလႆႈၵေႃႈ လၢၼ်ႉပၢႆၼႆၶႃႈဢေႃႈ ပီႈၼွင်ႉႁဝ်း။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉၵေႃႈ တေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၼႆၶႃႈ။ ဢၼ်ၶၢဝ်ႇႁူဝ်ၼႆႉတႄႉၵေႃႈ ပဵၼ်ၶၢဝ်ႇၼွင်ႉမႃၼွင်ႉမႅဝ်းၶႃႈၼေႃႈ ထုၵ်ႇၺႃးၵူၼ်းဢမ်ႇႁူႉၾၢႆႇၽႂ်လႄႈၵေႃႈဢမ်ႇႁူႉယဝ်ႉၼႆၶႃႈဝႃႈၼႃႇ မႃးဝၢင်းယႃႈမိူဝ်ႇၼၼ်ႉၶႃႈၼႃႇၼေႃႈ ႁဵတ်းႁႂ်ႈၼွင်ႉမႃၼွင်ႉမႅဝ်းၼႆႉ လူႉသဵင်ႈသၢႆၸႂ်ၵႂႃႇပဵၼ် 20 တူဝ်ၸိူင်ႉၼႆၶႃႈ။ မိူဝ်ႈဝၼ်းထီႉ 3 လိူၼ်ထူၼ်ႈ 3 ပီ 2025 ၼၼ်ႉၶႃႈ တၢင်းၾၢႆႇၽူႈသိုဝ်ႇၶၢဝ်ႇၶဝ်ၼႆႉၵေႃႈ လႆႈႁပ်ႉတိူင်ႇလၢတ်ႈတီႈၵူၼ်းဝၢၼ်ႈမူႇထီႉ 1 ဢိူင်ႇၶဝ်မႆႉၵႅဝ်ႈ ၸႄႈဝဵင်းပၢင်လမုင်ႈ ၸႄႈတွၼ်ႈၶျူၼ်းပူႇရီႇၼႆၶႃႈဢေႃႈဝႃႈ မီးၵူၼ်းမႃးဝၢင်းယႃႈမိူဝ်ႇ မႃလႄႈမႅဝ်း တီႈဢၼ်ၵူၼ်းဝၢၼ်ႈၶဝ်လဵင်ႉဝႆႉၼၼ်ႉၶႃႈၼႃႇ ထိုင်တီႈ လူႉသဵင်ႈသၢႆၸႂ်ၵႂႃႇပဵၼ် 20 တူဝ်ၸိူင်ႉၼႆၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ ၼၢႆးထိူၼ်းၼႆၶႃႈၼေႃႈ ဢႃႇယုလႆႈ 76 ပီ ပဵၼ်ၸဝ်ႈၶွင်မႅဝ်းၶႃႈၼေႃႈ ၵေႃႈလၢတ်ႈဝႃႈ မႅဝ်းၼႆႉလဵင်ႉဝႆႉမွၵ်ႈပႅတ်ႇတူဝ်ၸိူင်ႉၼႆၶႃႈ ထုၵ်ႇၺႃးၵူၼ်းႁၢႆႉၼႆႉ မႃးလွမ်ဝၢင်းယႃႈမိူဝ်ႇ ထိုင်တီႈလူႉသဵင်ႈသၢႆၸႂ် ၼွၼ်းတၢႆယူႇႁိမ်းႁွမ်းႁိူၼ်းၼၼ်ႉၶႃႈၼႃႇၼေႃႈ။ ၼမ်ႉလၢႆးပုၼ်ႈဢွၵ်ႇမႃးတီႈပၢၵ်ႇ ႁဵတ်းၸိူင်ႉၼႆ လီဢဵတ်းလူၼႃႇၼႆၶႃႈဢေႃႈ။ ၸဝ်ႈမၼ်းႁၼ်ယဝ်ႉၵေႃႈ ပဵၼ်ၸႂ်ဢမ်ႇလီၼႆၶႃႈ။ ၼၢင်းပုၺ်ႉၼႆၶႃႈ ဢၼ်ၼႆႉၵေႃႈ ၵူၼ်းထႅင်ႈၵေႃႉၼိုင်ႈ ၶဝ်ၼႆႉၵေႃႈလၢတ်ႈဝႃႈ မိူဝ်ႈလိူၼ်တီႈပူၼ်ႉမႃးၼၼ်ႉ မႃတီႈႁိူၼ်းၶဝ် တီႈလဵင်ႉဝႆႉၵဝ်ႈတူဝ်ၼႆႉၵေႃႈ ထုၵ်ႇၺႃး ပိူၼ်ႈမႃးလွမ်ဝၢင်းယႃႈမိူဝ်ႇ ထိုင်တီႈပေႃးလူႉသဵင်ႈသၢႆၸႂ်မူတ်းမိူၼ်ၵၼ်ၼႆၶႃႈ။ ၵူၺ်းၵႃႈဝႃႈ တေႃႇထိုင်မိူဝ်ႈလဵဝ်ၵေႃႈ တီႉၺွပ်းၵူၼ်းႁၢႆႉၼၼ်ႉ ဢမ်ႇပႆႇလႆႈၼႆၶႃႈ။ ႁေလႄႈ မိူဝ်ႈၵၢင် မိူဝ်ႈပူၼ်ႉမႃးဢမ်ႇလၢႆၶိုၼ်းၼႆႉၵေႃႈ မႃတီႈဢၼ်ၶဝ်လဵင်ႉဝႆႉ မၢႆမိူၼ်ၸိူင်ႉဝႃႈ မႃၶဝ်သဵင်ႈၵႂႃႇယဝ်ႉၼႆ ၶဝ်ၵေႃႈၵႂႃႇမႃတူဝ်မႂ်ႇမႃးလဵင်ႉထႅင်ႈၼႆၼေႃႈ။ ဢၼ်ၼႆႉၵေႃႈ ၺႃးထႅင်ႈမိူၼ်ၵၼ် ၺႃးထႅင်ႈသီႇတူဝ်ၼႆၶႃႈ။ လႄႈ မႃၶွင်ၵူၼ်းဝၢၼ်ႈထႅင်ႈႁိူၼ်းၼိုင်ႈသွင်တူဝ်ၼႆၵေႃႈ ၺႃးထႅင်ႈၼႆၶႃႈ။ ႁဵတ်းႁႂ်ႈၵူၼ်းဝၢၼ်ႈၶဝ်ၼႆႉၵေႃႈ တူၵ်းဢူၵ်းတူၵ်းၸႂ်တႄႉတႄႉၼႆၶႃႈ။ ယဝ်ႉၵေႃႈ ဢမ်ႇႁူႉဝႃႈ ၵူၼ်းတီႈမႃးဝၢင်းယႃႈမိူဝ်ႇမႃၼၼ်ႉ မီးယိူင်းဢၢၼ်းၸိူင်ႉႁိုဝ် ႁဵတ်းသင်လႄႈမႃးႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၵူၼ်းဝၢၼ်ႈၶဝ်တႄႉၵေႃႈလၢတ်ႈဝႃႈ တွၼ်ႈတႃႇၵူၼ်းတီႈႁၵ်ႉမႃႁၵ်ႉမႅဝ်းႁၵ်ႉသတ်းတႄႉၵေႃႈ ႁၵ်ႉၼႃႇၼၼ်ႉၶႃႈၼႃႇၼေႃႈ။ လဵင်ႉလူလုမ်းလႃး မိူၼ်ၸိူင်ႉၼင်ႇၵူၼ်းၼႂ်းႁိူၼ်းယဝ်ႉၼၼ်ႉၶႃႈၼႃႇ။ ၵူၼ်းတီႈလဵင်ႉမႃလဵင်ႉမႅဝ်းၼၼ်ႉ ပေႃးယဝ်ႉၵေႃႈ ႁပ်ႉဢမ်ႇလႆႈ လွင်ႈတီႈမီးၵူၼ်းၸႂ် မီးၸႂ်ၸိူင်ႉၼႆ မႃးႁဵတ်းတီႈမႃတီႈမႅဝ်းၶဝ် ႁဵတ်းၸိူင်ႉၼႆၶႃႈ။ ဢေႃႈ ၵွပ်ႈပိူဝ်ႈၼၼ်လႄႈ ၶႂ်ႈႁႂ်ႈၸဝ်ႈၼႃႈတီႈၶဝ် မႃးၸွႆႈတူၺ်းပၼ်ၽွင်ႈၼႆၶႃႈ။ မႆႈၸႂ်ပႃး ၵူဝ်မၼ်းတိူဝ်ႉပႃးၵူၼ်းၼၼ်ႉၶႃႈၼႃႇၼေႃႈ။ မၼ်းမီးၵူၼ်းမႃးလွမ်ဝၢင်းယႃႈမိူဝ်ႇမႃမႅဝ်းဝႃႈၸိူင်ႉၼႆ ဢမ်ႇသင်ထုၵ်ႇၵူဝ်ၼႂ်းမူႇဝၢၼ်ႈ ပဵၼ်လွင်ႈသုၵ်ႉယုင်ႈမႃးၼႆၶႃႈၼေႃႈ။ ၵူဝ်မိူၼ်ၸိူင်ႉဝႃႈ ၵူၼ်းလၵ်ႉၵူၼ်းႁၢင်ႈၸိူင်ႉၼႆၵေႃႈ တိူဝ်းၼမ်မႃးႁႃႉဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈ ၶႃႈလႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇငဝ်းႁူဝ်ၼႆႉယဝ်ႉ ၸိူင်ႉႁိုဝ် ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၶႃႈတေၶႂ်ႈယွၼ်းလၢတ်ႈၶႃႈၼႃႇ။ မိူဝ်ႈၶႃႈၵေႃႉလဵၵ်ႉလဵၵ်ႉၶႃႈၼေႃႈ ဢႃႇယုလႆႈမွၵ်ႈ 6 ပီ 7 ပီၼႆႉၶႃႈၼႃႇ တီႈႁိူၼ်းႁဝ်းၶႃႈၵေႃႈလဵင်ႉမႃၼေႃႈ။ ၶႃႈၼႆႉၵေႃႈပဵၼ်ၵူၼ်းတီႈႁၵ်ႉမႃၼႃႇၶႃႈ။ မိူဝ်ႈတႄႇမၼ်းၼႆႉ မီးမႃၼိုင်ႈတူဝ်ၼေႃႈ။ ၵမ်းၼႆႉမႃၵေႃႈမၼ်းၵိူတ်ႇလုၵ်ႈၶႃႈ မၼ်းၵိူတ်ႇလုၵ်ႈႁေၵေႃႈမီးသီႇတူဝ် မႄႈမၼ်းႁေၼႆႉၵေႃႈတေမီးယူႇႁႃႈတူဝ်ၸိူင်ႉၼႆၶႃႈၼႆႉ။ ၶႃႈၵေႃႈလႆႈႁၵ်ႉမႃၼႃႇ ႁၵ်ႉတႄႉႁၵ်ႉဝႃႈၶႃႈၼႃႇ။ ႁေၵေႃႈမီးဝၼ်းၼိုင်ႈၶႃႈ မီးၵူၼ်းမႃးလွမ်ဝၢင်းယႃႈမိူဝ်ႇၼၼ်ႉၶႃႈၼႃႇၼေႃႈ။ မႃၼႆႉတၢႆမူတ်းၶႃႈ တင်းမႄႈတင်းလုၵ်ႈၼႆႉ။ ဢလူဝ်းဢိူဝ်ႈ ၶႃႈၸၢႆးမွၵ်ႇႁွမ်ၼႆႉ ႁွင်ႉႁွင်ႉႁႆႈႁႆႈၼႆႉ တိူဝ်ႉၸႂ်ႁႅင်းၼႃႇ။ ၶၢဝ်းတၢင်းပူၼ်ႉမႃးႁိုင်ၵႃႈႁိုဝ်ၵေႃႈ ဢမ်ႇလိုမ်းၶႃႈၼေႃႈ။ ဢီးလူၼႃႇ ႁဵတ်းၸိူင်ႉၼႆႁေလႄႈ ၶႃႈႁၼ်မႅၼ်ႈၶၢဝ်ႇဢၼ်ၼႆႉၵေႃႈ ၶႃႈၵေႃႈဝူၼ်ႉႁၼ်ထိုင်ၵမ်းလဵဝ်ဝႃႈ ၼႂ်းဢူၵ်းမွၵ်ႇႁူဝ်ၸႂ် ၸဝ်ႈမႃၸဝ်ႈမႅဝ်းၼၼ်ႉ တေပဵၼ်ႁိုဝ်ၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ၶႃႈဢၢၼ်ႇတူၺ်းၼႂ်းၶွမ်းမႅၼ်ႉၶႃႈၼေႃႈ မၢင်ၵေႃႉၵေႃႈဝႃႈ ႁဵတ်းသင်လႄႈၵေႃႈႁဵတ်းတီႈမႃတီႈမႅဝ်းၸိူင်ႉၼၼ်ၼေႃႈ ၼၼ်ႉၶႃႈၼႃႇ။ မၢင်ၵေႃႉၵေႃႈဝႃႈ ဢမ်ႇဝႃႈလႆႈလူး မႃမႅဝ်းမၢင်တူဝ် ပေႃးဝႃႈၸဝ်ႈမၼ်းဢမ်ႇလဵင်ႉဢမ်ႇတူၺ်းလီလီ မၼ်းၵေႃႈၵႂႃႇၶူပ်းပိူၼ်ႈလူးၼၼ်ႉၼႃႇၼေႃႈ ၵႂႃႇၶူပ်းၵႂႃႇႁဵတ်းတီႈပိူၼ်ႈယူႇ ႁဵတ်းၼႆ မၢင်ၵေႃႉၵေႃႈဝႃႈႁဵတ်းၼႆ မၢင်ၵေႃႉၵေႃႈဝႃႈ ၵူၺ်းၼႃႇဝႃႈ ဢၼ်ၼႆႉသမ်ႉမႃးဝၢင်းယႃႈမိူဝ်ႇ ပဵၼ်ၼမ်ၼၼ်ႉၼႃႇၼေႃႈ မႃမႅဝ်းလူႉသဵင်ႈၵႂႃႇၼႆႉ ပဵၼ် 20 ၸိူင်ႉၼႆ မၼ်းဢေႇယဝ်ႉၼႃႇ ႁဵတ်းၼႆ မၢင်ၵေႃႉၵေႃႈဝႃႈႁဵတ်းၼႆ။ ပီႈၼွင်ႉၶႃႈလူး ႁၼ်ထိုင်ၸိူင်ႉႁိုဝ် မီးၽႂ်လႆႈၸႂ်လဵင်ႉမႃလဵင်ႉမႅဝ်းၽွင်ႈ ယဝ်ႉၵေႃႈမီးၽႂ်ၵူဝ်ထူပ်းၽွင်ႈ ၸွင်ႇယၢမ်ႈၺႃးၶႃႈ မႃတူဝ်ၸဝ်ႈၵဝ်ႇၼႆႉ သဵင်ႈၵႂႃႇဝႃႈသင်ဝႃႈၸိူင်ႉၼႆၼႆႉၼႃႇ။ ဢေႃႈၶႃႈ ယိၼ်းၸူမ်းမူႇၵေႃႉတီႈႁပ်ႉထွမ်ႇပၼ်ႁႅင်း ယွၼ်းႁႂ်ႈယူႇလီၵိၼ်ဝၢၼ် ၼႂ်းလွတ်ႈၽေးၵၼ်ၶႃႈ။ မႂ်ႇသုင်ၶႃႈ။